ယိင်းမွၵ်ႇမူဝ်။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးပူႇထဝ်ႈသွင်ၵေႃႉၽူဝ်မေး ယူႇႁိူၼ်းသုမ်ႉယွၵ်း တီႈႁိမ်းၽင်ႇၼမ်ႉတီႈၼိုင်ႈ။ သွင်ပူႇဢွၵ်ႇၵိူတ်ႇမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈ။ ၵူၺ်းၵႃႈ ၸွမ်းလူၺ်ႈၵၢမ်ႇၸႃႇတႃႇဢမ်ႇလီသေ လႆႈတၢႆပႅတ်ႈတင်းသွင်ၵႂႃႇႁိုင်ယဝ်ႉ။ သွင်ၵေႃႉပူႇထဝ်ႈၽူဝ်မေးၵေႃႈ ႁႃပႃႁႃၽၵ်းယိူဝ်ႈၼၢင်းၶဵဝ် ၼႂ်းထိူၼ်ႇၼႂ်းၶိူဝ်း မႃးၶၢႆလဵင်ႉတွင်ႉ ဢသၢၵ်ႈသၢႆၸႂ်ၶႃၽူဝ်မေး ယူႇၵႂႃႇပဵၼ်ဝၼ်းဝၼ်း။ မီးယူႇဝၼ်းၼိုင်ႈ ၽွင်းပူႇထဝ်ႈတိုၵ်ႉႁႃပႃယူႇၼၼ်ႉ မၼ်းၸင်ႇလႆႈၵႂႃႇႁၼ်မွၵ်ႇမူဝ်လူင်ၼိုင်ႈ တိုၵ်ႉတုမ်ႇႁၢင်ႈလီ လူင်ၵေႃႈလူင်ယႂ်ႇ လႆမႃးၸွမ်းသၢႆမႄႈၼမ်ႉၼၼ်ႉယူႇ။ မွၵ်ႇမူဝ်ၼၼ်ႉၵေႃႈ မီးဢၢႆႁွမ်တႄႉတႄႉ မိူၼ်မီးသေလွင်ႈလွင်ႈယူႇၼႂ်းမၼ်း။ ပူႇထဝ်ႈၵူၼ်းႁႃပႃၼၼ်ႉ ၸင်ႇတႅပ်းတတ်းသဵၼ်ႈၸႂ် ၽၢႆးႁိူဝ်းၶဝ်ႈၵႂႃႇၵဵပ်းဢဝ်မွၵ်ႇမူဝ်ၼၼ်ႉမႃးတီႈႁိူၼ်း။ မိူဝ်ႈဢဝ်မႃးထိုင်ႁိူၼ်းယဝ်ႉ ဢမ်ႇဝႃႈတင်းသွင်တေၶတ်းၸႂ် ၵႄႈၵိပ်ႇမွၵ်ႇမူဝ်ၼၼ်ႉ တၢၼ်ႇႁိုဝ်သေၵေႃႈ ၵႄႈဢမ်ႇလႆႈ။ မွၵ်ႇမူဝ်ၼၼ်ႉ ၶိုၼ်းတုပ်ႇၶိုၼ်းမိူၼ်ၵဝ်ႇ ၸင်ႇႁဵတ်းႁႂ်ႈတင်းသွင် ပူႇဢွၵ်ႇၽူဝ်မေး ၽႃႈဝၢင်းပႅတ်ႈလွင်ႈၶတ်းၸႂ်ၼၼ်ႉသေ ၸင်ႇတေဢဝ်မွၵ်ႇမူဝ်ၼၼ်ႉ ၵႂႃႇဝၢင်းပႅတ်ႈဝႆႉ ၼႂ်းဢၢင်ႇတၢင်းလင်ႁိူၼ်းၶႃၼၼ်ႉယဝ်ႉ။ ၶၢဝ်းယၢမ်းပူၼ်ႉၵႂႃႇ 4 ဝၼ်း ဢမ်ႇမီးလွင်ႈပႅၵ်ႇပိူင်ႈသင်ၶိုၼ်ႈမႃး။ တင်းသွင်ၵေႃႉ ၺႃးတေလိုမ်းပႅတ်ႈမွၵ်ႇမူဝ်ၼၼ်ႉယဝ်ႉ။ ၽိူဝ်ႇထိုင်မႃးဝၼ်းထီႉႁႃႈ တင်းသွင်တိုၼ်ႇၶိုၼ်ႈမႃး ႁိူၼ်းယေးမေႃႈဝၢၼ်ႇ ပတ်းၽဵဝ်ႈၶႅမ်ႉလႅပ်ႈဝႆႉမူတ်း။ ၶဝ်ႈၽၵ်းၵေႃႈ ႁဵတ်းဝႆႉၶႅမ်ႉလႅပ်ႈ လူဝ်ႇၵိၼ်ၵူၺ်းယဝ်ႉ။ သိူဝ်ႈၶူဝ်းဢၼ်ၵဝ်ႇဢၼ်ၶႆးၸိူဝ်းၼၼ်ႉၵေႃႈ မိူၼ်မီးၵူၼ်းသၵ်ႉၵူၼ်းလွႆးသေ ပဵၼ်ဢၼ်မႂ်ႇၶိုၼ်း။ တီႈဢၼ်ယွၵ်းဢၼ်သိၵ်ႇၸိူဝ်းၼၼ်ႉၵေႃႈ ၶိုၼ်းမႄးယဵပ်ႉဝႆႉၶႅမ်ႉလႅပ်ႈ။ ပူႇထဝ်ႈၼၼ်ႉၵေႃႈ ၸင်ႇတေပုၵ်းမေးမၼ်းမႃးတူၺ်း။ မေးမၼ်းၵေႃႈတူၵ်းၸႂ်။ တင်းသွင်ၵေႃႉပူႇဢွၵ်ႇၽူဝ်မေး ၸင်ႇထၢမ်တူၺ်းၵူၼ်းယူႇသဝ်းၵိၼ်ၸမ်ၵၼ်ၸိူဝ်းၼၼ်ႉဝႃႈ ၸွင်ႇႁၼ်ၽႂ်ၶဝ်ႈမႃးၼႂ်းဝၢင်းႁိူၼ်းၶႃသွင်ၵေႃႉပူႇဢွၵ်ႇၼႆယူႇ။ ၵူၼ်းဢၼ်ယူႇသဝ်းၵိၼ်ၸမ်ၵေႃႈ လၢတ်ႈဝႃႈဢမ်ႇႁၼ်။ ၵမ်းၼၼ်ႉ သွင်ပူႇဢွၵ်ႇၽူဝ်မေး ဝူၼ်ႉသင်ဢမ်ႇမႃးသင် ၸင်ႇၵႂႃႇဝူၼ်ႉထိုင်မႅၼ်ႈမွၵ်ႇမူဝ်လူင်ၼၼ်ႉ။ မေးမၼ်းၸင်ႇၼႅတ်ႈလူင်းႁိူၼ်းၵႂႃႇတူၺ်း။ မိူဝ်ႈၵႂႃႇထိုင် မွၵ်ႇမူဝ်လူင်ၼၼ်ႉ ႁၢႆၵႂႃႇယဝ်ႉ ၵိုတ်းဝႆႉႁွႆးတိၼ်လဵၵ်ႉလဵၵ်ႉဢွၼ်ႇၵူၺ်း။ မေးၶိင်းထဝ်ႈ ၸင်ႇၼႅတ်ႈၵႂႃႇလၢတ်ႈၼႄၽူဝ်မၼ်း။ ပူႇထဝ်ႈၵေႃႉပဵၼ်ၽူဝ်ၼၼ်ႉ ၸင်ႇဝူၼ်ႉဝႃႈ တေမီးၽူႈမုၼ်ၵၢမ်ႇပႃႇရမီႇယႂ်ႇမႃးၵိူတ်ႇၼႂ်းမၼ်း။ ၵမ်းၼၼ်ႉ ပူႇထဝ်ႈၸင်ႇလၢတ်ႈတီႈမေးမၼ်းဝႃႈ ပႂ်ႉတူၺ်းလွင်ႈတၢင်းဢၼ်လၢၵ်ႇလၢႆးၼႆႉထႅင်ႈဢိတ်းၼိုင်ႈ ဝႃႈပဵၼ်လွင်ႈသင်ၼႆယူႇ။ တင်းသွင်ဢွၼ်ၵၼ်ၵႂႃႇႁဵတ်းၵၢၼ်မိူၼ်ၵူႈဝၼ်း။ ပေႃးဝႃႈမိူင်းၶမ်ႈယဝ်ႉ ၸင်ႇဢွၼ်ၵၼ်ပွၵ်ႈႁႃႁိူၼ်းၶိုၼ်း။ ၽိူဝ်ႇႁွတ်ႈႁိူၼ်းယဝ်ႉၵေႃႈ လႆႈႁၼ်ၶူဝ်းႁိူၼ်းၽိူၼ်ဝၢၼ်ႇပတ်းၽဵဝ်ႈႁဵတ်းဝႆႉၶႅမ်ႉလႅပ်ႈ။ ၶဝ်ႈၽၵ်းၵေႃႈလူဝ်ႇၵိၼ် မိူၼ်မိူဝ်ႈၵၢင်ၼႂ်ၼၼ်ႉၵူၺ်းယဝ်ႉ။ တင်းသွင်ပူႇဢွၵ်ႇၽူဝ်မေးၵေႃႈ ပဵၼ်ဢၼ်ဝူၼ်ႉၵၢင်ႈတႄႉ။ ထိုင်မႃးဝၼ်းၼိုင်ႈ တင်းသွင်ၵေႃႉၸင်ႇတူၵ်းလူင်းၽွမ်ႉၸႂ်ၵၼ်ဝႃႈ တေၵႂႃႇႁဵတ်းၵၢၼ်သေၵွၼ်ႇ ဝၢႆးဝၼ်းယဝ်ႉ ၸင်ႇၶိုၼ်းပွၵ်ႈမႃးတူၺ်းၶိုၼ်း ဝႃႈၼႆႁင်းၵၼ်သေ ၸင်ႇႁဵတ်းၵႅင်ႈဢွၵ်ႇႁိူၼ်းၵႂႃႇ။ ပေႃးမွၵ်ႈၵၢင်ဝၼ်းၸမ်ႁႃတဵင်ႈမႃးယဝ်ႉ သွင်ၵေႃႉပူႇဢွၵ်ႇၸင်ႇမႃးယူႇတီႈၵိူၼ်ႇၽၵ်းတူၶႃၼၼ်ႉသေ လၵ်ႉလွမ်တူၺ်းၵႂႃႇၼႂ်းႁိူၼ်းၶႃၼၼ်ႉ ၸင်ႇလႆႈႁၼ်ယိင်းသၢဝ်ဢွၼ်ႇ ဢႃႇယုမွၵ်ႈ 11-12 ၶူပ်ႇ မၼ်းယိင်းၵႃႈၵႂႃႇၵႃႈမႃး ၶိူင်ႈႁဵတ်းလွင်ႈမူတ်းသႂ် ၸဵမ်ယူးၸႃႉၵႂႃႇၸိူဝ်းၼၼ်ႉၵေႃႈ ႁဵတ်းၵၢၼ်ၵူၺ်းၶဝ် ဢမ်ႇမီးၽႂ်လႆႈၸီႉသင်ႇ။ မၼ်းယိင်းၵေႃႈ ဢမ်ႇလႆႈႁဵတ်းၵၢၼ်သင်သေ မဵဝ်းသွင်ပူႇဢွၵ်ႇၽူဝ်မေး မိူဝ်ႈလႆႈႁၼ်ၸိူင်ႉၼၼ် ၸင်ႇဢွၼ်ၵၼ်တူၵ်းၸႂ်ဢၢမ်းဢေႃးလူင်ၵႂႃႇ ယွၼ်ႉပိူဝ်ႈၶႃဢမ်ႇတွၼ်ႉယၢမ်ႈတူဝ်ထူပ်းတႃႁၼ်သေပွၵ်ႈ။ ယွၼ်ႉၶႃၽူဝ်မေး ၵုမ်ႇဢွၼ်ၵၼ်မုင်ႈတူၺ်းၵူၺ်းလႄႈ ထိုင်တီႈၶူဝ်းၼႂ်းမိုဝ်းၶႃၼၼ်ႉလုတ်ႈတူၵ်း။ ၽိူဝ်ႇၵမ်းၼၼ်ႉ ယိင်းသၢဝ်ၵေႃႈ ၸင်ႇဝၢႆႇၼႃႈမႃးတူၺ်းၶႃၵမ်းလဵဝ်။ မၼ်းယိင်းၵေႃႈတူၵ်းၸႂ် ၸင်ႇၼႅတ်ႈလႅၼ်ႈပၢႆႈ။ မိူဝ်ႈၼၢႆးထဝ်ႈႁူႉတူဝ်မီးသတိ ၸင်ႇၼႅတ်ႈလႅၼ်ႈၵႂႃႇၸွမ်း။ မိူဝ်ႈၵႂႃႇၶိုတ်းယဝ်ႉ ၸင်ႇထၢမ်မၼ်းယိင်းဝႃႈ ပဵၼ်ၽႂ် လုၵ်ႉတၢင်းလႂ်မႃး ၸိုဝ်ႈဝႃႈႁိုဝ်ၼႆယူႇ။ ယိင်းသၢဝ်ၵေႃႈ ၶိုၼ်းတွပ်ႇၵႂႃႇဝႃႈ မၼ်းယိင်းၵေႃႈဢမ်ႇႁူႉမိူၼ်ၵၼ်။ မၼ်းယိင်းၵူၺ်းႁူႉဝႃႈ လုၵ်ႉၼႂ်းမွၵ်ႇမူဝ်ဢွၵ်ႇမႃးၵႃႈၼၼ်ႉၵူၺ်း။ ၶႃႈလၵ်ႉယူႇၼႂ်းႁိူၼ်းၼႆႉသေ လုမ်းလႃးႁိူၼ်း ႁႂ်ႈပဵၼ်လွင်ႈတွပ်ႇတႅၼ်းၶိုၼ်း။ ၽိူဝ်ႇၵမ်းၼၼ်ႉ သွင်ထဝ်ႈပူႇဢွၵ်ႇၵေႃႈ ႁၼ်ယိင်းသၢဝ်ၼႃႈလီဢီးလူ ၸင်ႇၸူဝ်းႁွင်ႉဢဝ်ယိင်းသၢဝ်ၼၼ်ႉမႃးယူႇၸွမ်း။ ယွၼ်ႉပိူဝ်ႈဝႃႈ မိူဝ်ႈႁၼ်ယိင်းသၢဝ်ယဝ်ႉၵေႃႈ ထုၵ်ႇႁူမႅၼ်ႈတႃၵမ်းလဵဝ်။ တင်းသွင်ၵေႃႉပူႇဢွၵ်ႇၽူဝ်မေးၵေႃႈ ၸင်ႇတၢင်ႇပၼ်ၸိုဝ်ႈယိင်းဢွၼ်ႇၼၼ်ႉဝႃႈ မွၵ်ႇမူဝ်။ ယိင်းသၢဝ်ၵေႃႈ ယူႇၸွမ်းၶႃပူႇဢွၵ်ႇၽူဝ်မေး ယဝ်ႉၵေႃႈ ၶတ်းၸႂ်ႁဵတ်းၵၢၼ်ၼႃႈႁေႃတေႃႇႁိူၼ်း ၵူႈၸိူဝ်ႉၵူႈပိူင်။ တင်းသွင်ၵေႃႉႁၵ်ႉမၼ်းယိင်းဝႆႉ မိူၼ်လၢၼ်တႄႉတႄႉၶႃၵေႃႉၼိုင်ႈ။ မၼ်းယိင်းလႆႈထုၵ်ႇႁၢမ်ႈ တေဢမ်ႇလႆႈၸႂ်ႉတိုဝ်းလွင်ႈတၢင်းၵတ်ႉၶႅၼ်ႇမၼ်း ယွၼ်ႉပိူဝ်ႈၵူဝ်ပိူၼ်ႈဝႃႈ မၼ်းယိင်းပဵၼ်ၽီမိၵ်ႉသႃႇ။ ၶၢဝ်းယၢမ်းပူၼ်ႉၵႂႃႇထိုင် 15 ပီ မွၵ်ႇမူဝ်ၵေႃႈ ၵေႃႉယႂ်ႇပဵၼ်သၢဝ် မီးႁၢင်ႈၽၢင်လီငၢမ်း ႁဵတ်းႁႂ်ႈပဵၼ်တီႈၸပ်းၸႂ်ၸၢႆးၼုမ်ႇဢွၼ်ႇၶဝ် ၸိူဝ်းၼႂ်းဝၢၼ်ႈႁိမ်းႁွမ်းၼၼ်ႉမိူၼ်ၵၼ်။ ၵူၼ်းၸၢႆးၼုမ်ႇၶဝ် မႃးယွၼ်းတၢင်းႁၵ်ႉတီႈမၼ်းယိင်း တင်းၼမ်တင်းလၢႆ ၵူၺ်းၵႃႈ ယိင်းၵေႃႈဢမ်ႇသူၼ်ၸႂ်ၽူႈၸၢႆးၵေႃႉလႂ်။ ပူႇထဝ်ႈသွင်ၵေႃႉၽူဝ်မေးထၢမ်ယိင်းၵေႃႈ ယိင်းတွပ်ႇဝႃႈ ၶႂ်ႈယူႇလုမ်းလႃးပူႇလႄႈတင်းၼၢႆး ၵႂႃႇႁိုင်ႁိုင်ၵူၺ်း ဢမ်ႇမီးၸႂ်ဝူၼ်ႉလွင်ႈၼႃႈႁိူၼ်းသင်ၼႆ။ ထိုင်မႃးဝၼ်းၼိုင်ႈ မီးၸၢႆးၼုမ်ႇပႅၵ်ႇၼႃႈၵေႃႉၼိုင်ႈ ၶဝ်ႈမႃးၼႂ်းဝၢၼ်ႈ။ မၼ်းၸၢႆးမီးႁၢင်ႈၽၢင်ႁၢင်ႈလီၽၢင်ငၢမ်း သဵင်ၵေႃႈဝၢၼ် ထိုင်တီႈၵူၼ်းဝၢၼ်ႈၶဝ် ဢွၼ်ၵၼ်လႆႈၸႂ်မၼ်းၸၢႆး လိူဝ်ယူႇယိင်းမွၵ်ႇမူဝ်ၵႃႈၼၼ်ႉၵူၺ်း ဢၼ်ဢမ်ႇလႆႈၸႂ်။ မၼ်းယိင်းႁၼ်ၼႃႈၸၢႆးၼုမ်ႇယဝ်ႉ လၢမ်းၶၢတ်ႈလႆႈၵမ်းလဵဝ် ဝႃႈမၼ်းၸၢႆးတိုၼ်းဢမ်ႇၸႂ်ႈၵူၼ်းလီ ႁဵတ်းႁိုဝ်ၵေႃႈ တေပဵၼ်ဢသူႇရၵေႇပွမ်တူဝ်မႃးၵူၺ်း။ ယိင်းၸင်ႇဝူၼ်ႉၼႂ်းၸႂ်ၸိူင်ႉၼၼ် ယွၼ်ႉပိူဝ်ႈဢမ်ႇမီးၶေႃႈမၼ်ႈၵႅၼ်ႇတဵမ်ထူၼ်ႈလႄႈ ယိင်းၵႃႈလႆႈၵဵပ်းလွင်ႈသိူင်ႇသိမ်းၶေႃႈမုၼ်းၼၼ်ႉဝႆႉၼႂ်းၸႂ်သေၵွၼ်ႇ။ ၸၢႆးၼုမ်ႇၼၼ်ႉ လၢမ်းႁူႉဝႃႈ ယိင်းမွၵ်ႇမူဝ် ဢၢပ်ႈတေႁူႉလွင်ႈမၼ်းယူႇၽွင်ႈ မၼ်းၸင်းမွၵ်ႇမူဝ်မိူၼ်ၵၼ်။ ဝၼ်းၼိုင်ႈ ၽွင်းမွၵ်ႇမူဝ်တိုၵ်ႉၼွၼ်းလပ်းလီယူႇၼၼ်ႉ မၼ်းယိင်းၵေႃႈ ၶုၼ်ႇၽႅတ်းတိုၼ်ႇၶိုၼ်ႈ ယွၼ်ႉလႆႈငိၼ်းသဵင်ငိူၵ်ႉငိူၵ်ႉငၢၵ်ႉငၢၵ်ႉ။ မၼ်းယိင်းၼႅတ်ႈလုၵ်ႉၶိုၼ်ႈ လႅၼ်ႈၵႂႃႇတူၺ်းတီႈသဵင်မေႃးၼၼ်ႉ။ ၵမ်းၼၼ်ႉ ၸၢႆးၼုမ်ႇလၢႆႈႁၢင်ႈပဵၼ်ဢသူႇရၵေႇ ၶိုင်ႈၵူၼ်းၶိုင်ႈသတ်း တိုၵ်ႉတေၺွပ်းၵိၼ် ပူႇထဝ်ႈၼၢႆးထဝ်ႈသွင်ၵေႃႉၽူဝ်မေးၼၼ်ႉယူႇ။ မိူဝ်ႈမၼ်းလႆႈႁၼ်မွၵ်ႇမူဝ်ယဝ်ႉၵေႃႈ ၸင်ႇၽႃႈဝၢင်းသွင်ၵေႃႉၽူဝ်မေးသေယဝ်ႉ ၶိုၼ်းဝၢႆႇမႃးႁႃမွၵ်ႇမူဝ်ၵမ်းလဵဝ်။ မွၵ်ႇမူဝ်ယိင်းသၢဝ်ၵေႃႈ ၸႂ်လမ် ၸင်ႇလိုမ်းတူဝ်သေ ၸႂ်ႉတၢင်းၵတ်ႉၶႅၼ်ႇဢၼ်မီးၼႂ်းတူဝ်မၼ်းယိင်း တင်းသွင်ၵေႃႉတေႃႇသူႈၵၼ်တႄႉတႄႉဝႃႈဝႃႈ။ ၵမ်းလိုၼ်းသုတ်း မွၵ်ႇမူဝ်ၵေႃႈပဵၼ်ၽၢႆႇပေႉ ၸင်ႇၶႃႈႁႅမ်ဢသူႇရၵေႇ တူဝ်ပႅၵ်ႇပိူင်ႈၼၼ်ႉပႅတ်ႈ။ ၵမ်းၼၼ်ႉ ၵူၼ်းဝၢၼ်ႈၶဝ်ၵေႃႈ ဢွၼ်ၵၼ်တူၵ်းၸႂ် ႁူႉလွင်ႈတႄႉဝႃႈ မၼ်းယိင်းဢမ်ႇၸႂ်ႈၵူၼ်းထမ်ႇမတႃႇ ဢွၼ်ၵၼ်ၵူဝ်မၼ်းယိင်းပႅတ်ႈမူတ်း။ ၵူၼ်းဝၢၼ်ႈၸင်ႇႁႃလွၵ်းလၢႆး ၵႂႃႇၸၢင်ႈမေႃၽီၵတ်ႉၶႅၼ်ႇၶဝ် မႃးၺွပ်းမၼ်းယိင်း။ တင်းသွင်တေႃႇသူႈၵၼ်ယူႇၵမ်းၼိုင်ႈ ၵူၺ်းၵႃႈ ၽၢႆႇၽူႈႁၢႆႉၵႂႃႇၺွပ်းဢဝ်သွင်ပူႇထဝ်ႈပူႇဢွၵ်ႇၼၼ်ႉ မႃးႁဵတ်းပဵၼ်တူဝ်လႅၵ်ႈလၢႆႈၼႂ်းၵႄႈၵၢင်တင်းသွင်။ မွၵ်ႇမူဝ်ၵေႃႈ ၸင်ႇလႆႈယွမ်းသုမ်း တွၼ်ႈတႃႇတေလႅၵ်ႈဢဝ်ဢသၢၵ်ႈပူႇလႄႈတင်းၼၢႆး။ ၵမ်းၼၼ်ႉ ၵူၼ်းဝၢၼ်ႈၶဝ်ၵေႃႈ ၸင်ႇၺွပ်းယိင်းသႂ်ႇဝႆႉၼႂ်းၶွၵ်ႈၶင်ပႅတ်ႈ။ ၵူၼ်းဝၢၼ်ႈၶဝ်ထၢင်ႇၽိတ်းဝႃႈ မၼ်းပဵၼ်ၸုမ်းလဵဝ်ၵၼ်တင်းၽီတူဝ်ၼၼ်ႉၼႆ။ မိူဝ်ႈၽွင်းမၼ်းယိင်းတိုၵ်ႉမီးယူႇၼႂ်းၶွၵ်ႈ မၼ်းၸင်ႇၸႂ်ႉတၢင်းၵတ်ႉၶႅၼ်ႇပိင်ႇၺႃႇသေယဝ်ႉ လႆႈႁူႉသွင်ထဝ်ႈပူႇဢွၵ်ႇၽူဝ်မေးၼၼ်ႉ တူၵ်းယူႇၼႂ်းၽေးၶဵၼ်။ မၼ်းယိင်းၵေႃႈ လၵ်ႉဢွၵ်ႇၶွၵ်ႈမႃး လတ်းၶဝ်ႈမိူဝ်းၼႂ်းဝၢၼ်ႈ ႁႃႁိူၼ်းသွင်ထဝ်ႈပူႇဢွၵ်ႇၽူဝ်မေးၼၼ်ႉၵမ်းလဵဝ်။ မိူဝ်ႈႁွတ်ႈႁိူၼ်းယဝ်ႉၵေႃႈ ၵူႈၸိူဝ်ႉၵူႈလွင်ႈတူၵ်းလိုၼ်းမူတ်း။ ၵူၼ်းဝၢၼ်ႈၶဝ် ဢွၼ်ၵၼ်ၶႃႈႁႅမ်တၢႆပႅတ်ႈသွင်ထဝ်ႈပူႇဢွၵ်ႇၽူဝ်မေးသေ ထုၵ်ႇတၢင်ႇတၢင်းၽိတ်းဝႃႈ လၵ်ႉလဵင်ႉဝႆႉၽီမိၵ်ႉသႃႇ။ ၵူႈၸိူဝ်ႉၵူႈလွင်ႈၵေႃႈ ပဵၼ်ယွၼ်ႉပိူဝ်ႈမၼ်းယိင်းဢမ်ႇမီးသတိ ယဝ်ႉၵေႃႈ ၸႂ်ႉတၢင်းၵတ်ႉၶႅၼ်ႇတူဝ်ၵဝ်ႇ ႁႂ်ႈၵူၼ်းဝၢၼ်ႈၶဝ်ထၢင်ႇၽိတ်း ၸင်ႇႁဵတ်းႁႂ်ႈတူဝ်ၵဝ်ႇတူၵ်းၶွၵ်ႈလႄႈ ႁဵတ်းႁႂ်ႈၵူၼ်းဢၼ်မီးၵုင်ႇမုၼ်တေႃႇမၼ်းယိင်းလႆႈတၢႆ ယွၼ်ႉပိူဝ်ႈမၼ်း။ ၵမ်းၼၼ်ႉ ယိင်းၸႂ်လမ် ၸင်ႇၶႃႈႁႅမ်တၢႆၵူၼ်းဝၢၼ်ႈၸိူဝ်းၼၼ်ႉပႅတ်ႈမူတ်း ဢမ်ႇလိူဝ်ၽႂ်သေၵေႃႉ။ ၵမ်းၼၼ်ႉ ယိင်းၵေႃႈ ဢၢၼ်းၶႃႈတူဝ်တၢႆၵႂႃႇၸွမ်းမိူၼ်ၵၼ်။ ယူႇယူႇ မိူဝ်ႈၽွင်းၼၼ်ႉ မီးၸၢႆးၼုမ်ႇၵေႃႉၼိုင်ႈ မႃးႁၢမ်ႈယိင်းဢဝ်ဝႆႉ။ ၸၢႆးၼုမ်ႇၵေႃႉၼၼ်ႉ ၸင်ႇလၢတ်ႈၸိုဝ်ႈတူဝ်ၵဝ်ႇဝႃႈ လိူၼ်ဝၼ်း။ ၸၢႆးၸင်ႇၸူဝ်းဢဝ်မွၵ်ႇမူဝ် ဢွၵ်ႇၵႂႃႇလႄႇၽၢႆႇၼွၵ်ႈဝၢၼ်ႈၼၼ်ႉၸွမ်းၵၼ်။ မိူဝ်ႈၽွင်းဢွၼ်ၵၼ်ဢွၵ်ႇၵႂႃႇလႄႇတႂ်ႈမိူဝ်းၼိူဝ်ယူႇၼၼ်ႉ မီးၸၢႆးၼုမ်ႇၸွမ်းပၼ်ႁႅင်းၸႂ်မၼ်းယိင်းလႄႈ လုမ်းလႃးတူၺ်းထိုင်မၼ်းယိင်းယူႇတႃႇသေႇ ထိုင်တီႈမၼ်းယိင်းပေႃးလိုမ်းပႅတ်ႈလွင်ႈၶီႈငဝ်မွင်ၸႂ် လွင်ႈဢၼ်မၼ်းယိင်းႁဵတ်းမႃးၸိူဝ်းၼၼ်ႉ တေႃႇထိုင်တင်းသွင်ၸမ်ၸႂ်ၵၼ်မႃးၵူႈဝၼ်း။ လုၵ်ႉတီႈဢူၺ်းၵေႃႉသေ ပဵၼ်မႃးၵေႃႉႁၵ်ႉ လုၵ်ႉတီႈၵေႃႉႁၵ်ႉသေ တင်းသွင်ၵေႃႈ တႄႇၼႃႈႁိူၼ်းၸွမ်းၵၼ် ၸင်ႇဢွၼ်ၵၼ်ၽွမ်ႉလႆႈၸႂ်ၵၼ်သေယဝ်ႉ ပၵ်းသဝ်းႁိူၼ်းယေးယူႇၼႃႈဝၼ်းဢွၵ်ႇၸွမ်းၵၼ်။ တၢင်းႁၵ်ႉတင်းသွင်ၵေႃႈ ဢမ်ႇမိူၼ်ၸႂ်ၵႃႈႁိုဝ်။ ယူႇမႃးဝၼ်းၼိုင်ႈ မီးၵူၼ်းဝႅၼ်ၶဝ်ႈႁိူၼ်းၶႃမႃးသေယဝ်ႉ ၺွပ်းဢဝ်မွၵ်ႇမူဝ်ၵႂႃႇ ယဝ်ႉၵေႃႈ ဢဝ်ၸိူၵ်ႈလဵၵ်းမတ်ႉဝႆႉ။ မၼ်းယိင်းၸႂ်ႉတၢင်းၵတ်ႉၶႅၼ်ႇၵေႃႈ ဢမ်ႇယႃႉၸိူၵ်ႈလဵၵ်းလူင်ၼၼ်ႉလႆႈ။ မိူဝ်ႈလိူၼ်ဝၼ်းႁၼ်ပိူၼ်ႈၺွပ်းမေးႁၵ်ႉမၼ်းၵေႃႈ ဢၢၼ်းၶဝ်ႈၸွႆႈ ၵူၺ်းၵႃႈထုၵ်ႇၺွပ်းမိူၼ်ၵၼ်။ ယိင်းသၢဝ်ထွမ်ႇလွင်ႈဢၼ်ၵူၼ်းႁၢႆႉလႄႈတင်းလိူၼ်ဝၼ်းလၢတ်ႈတေႃႇၵၼ်ၸိူဝ်းၼၼ်ႉ မိူၼ်ၶဝ်ဢၢပ်ႈႁူႉၸၵ်းၵၼ်မႃးဢွၼ်တၢင်း ႁဵတ်းႁႂ်ႈယိင်းဝူၼ်ႉၵၢင်ႈၵႂႃႇမူတ်း။ တေႃႇထိုင်ၵူၼ်းၸိူဝ်းၼၼ်ႉ ဢွၼ်တူဝ်ၶႃၶိုၼ်ႈၵႂႃႇၼိူဝ်လွႆႁူၺ်ႇၼိုင်ႈ ၸင်ႇမီးၵူၼ်းၵေႃႉၼိုင်ႈ ၽုတ်းဢွၵ်ႇမႃးယဝ်ႉလၢတ်ႈဝႃႈ တူဝ်မၼ်းပဵၼ်ၸဝ်ႈၼိူဝ်ႁူဝ်ၽီမိၵ်ႉသႃႇတင်းလၢႆ။ ၵမ်းၼၼ်ႉ ယိင်းၸင်ႇတေႁူႉၵူႈလွင်ႈတင်းမူတ်း။ လွင်ႈဢၼ်မၼ်းယိင်းမီးတၢင်းၵတ်ႉၶႅၼ်ႇၼၼ်ႉၵေႃႈ ပဵၼ်ယွၼ်ႉမၼ်းယိင်းၵေႃႈ ပဵၼ်ၶိုင်ႈၵူၼ်းၶိုင်ႈၽီ။ ၵွပ်ႈပိူဝ်ႈမႄႈမၼ်းယိင်း တႄႇၼႃႈႁိူၼ်းၸွမ်းၵူၼ်း။ ၼႂ်းပၵ်းပိူင်ၽီၶဝ်ၼၼ်ႉ တေဢမ်ႇလႆႈတႄႇၼႃႈႁိူၼ်းၸွမ်းၵူၼ်း။ သင်ႁဵတ်းၽိတ်းပၵ်းပိူင်ၼႆ တေလႆႈၺႃးၶႃႈတၢႆပႅတ်ႈ။ တင်းသွင်ၽူဝ်မေး ယွၼ်ႉပိူဝ်ႈမႄႈမၼ်းယိင်း ႁဵတ်းၽိတ်းပၵ်းပိူင် တႄႇၼႃႈႁိူၼ်းၸွမ်းၵူၼ်းလႄႈ ၸင်ႇလႆႈသင်ႇၶႃႈတၢႆပႅတ်ႈ တင်းၽူဝ်တင်းမေး။ မိူဝ်ႈမႄႈယိင်းမွၵ်ႇမူဝ်ဢမ်ႇပႆႇတၢႆၼၼ်ႉ ၸင်ႇလၵ်ႉဢဝ်လုၵ်ႈမၼ်း ၵႂႃႇသႂ်ႇဝႆႉၼႂ်းမွၵ်ႇမူဝ် လႄႈ ပွႆႇလွင်ႈၸွမ်းၼမ်ႉမႃး တေႃႇႁွတ်ႈထိုင်ႁိူၼ်းသွင်ထဝ်ႈပူႇဢွၵ်ႇၽူဝ်မေးယဝ်ႉ။ ပူႇထဝ်ႈၼၢႆးထဝ်ႈၼၼ်ႉၵေႃႈ ပဵၼ်ပူႇၼၢႆးတႄႉတႄႉမၼ်းယိင်း။ ၵူၺ်းၵႃႈ ယိင်းဢမ်ႇတၼ်းလႆႈႁူႉလွင်ႈတႄႉ တီႈပူႇၼၢႆးမၼ်းတင်းသွင် ၺႃးၽီၼၼ်ႉၶႃႈတၢႆပႅတ်ႈဢွၼ်တၢင်းသေၵွၼ်ႇ။ ၽီၸိူဝ်းၼၼ်ႉ ဢွၵ်ႇၸွမ်းႁႃတူဝ်မွၵ်ႇမူဝ်တင်းႁိုင် ၵူၺ်းၵႃႈ ဢမ်ႇမီးၽႂ်ထူပ်းႁၼ် တေႃႇထိုင်ဝၼ်းဢၼ်ယိင်းၸႂ်ႉတၢင်းမေႃဢၼ်မီးၼၼ်ႉ တေႃႇသူႈၵၼ်တင်းၽီမိၵ်ႉသႃႇ။ ၵမ်းၼၼ်ႉ ၸုမ်းၶဝ်ၸင်ႇႁူႉလွင်ႈတႄႉသေယဝ်ႉ လႆႈသူင်ႇလိူၼ်ဝၼ်း ဢၼ်ပဵၼ်လုၵ်ႈၶုၼ်ၽီမိၵ်ႉသႃႇ ႁႂ်ႈၵႂႃႇၺွပ်းဢဝ်တူဝ်ယိင်းမႃးပၼ်တၢမ်ႇတၢင်းၽိတ်း။ ယွၼ်ႉပိူဝ်ႈဢမ်ႇထုၵ်ႇလီဝႆႉၽီမိၵ်ႉသႃႇ ၶိုင်ႈၽီၶိုင်ႈၵူၼ်း ယူႇၼႂ်းမိူင်းၵူၼ်း။ ၵူၺ်းၵႃႈ ယွၼ်ႉတၢင်းႁၢင်ႈလီ ၸၼ်ၸႂ်ၸၢႆးမၢဝ်ႇ ႁဵတ်းဢမ်ႇလႆႈ ၸင်ႇလႆႈႁၵ်ႉမႅၼ်ႈယိင်းသေ ၸင်ႇဢမ်ႇယွမ်းသူင်ႇတူဝ်ယိင်းပၼ်ၸုမ်းၽီၶဝ် လႄႈ ပၢႆဢဝ်တူဝ်မၼ်းယိင်း ပၢႆႈမႅပ်ႉသူင်ႇဝႆႉထႅင်ႈလူးၵွၼ်ႇ။ ၵမ်းၼၼ်ႉမႃး လိူၼ်ဝၼ်းၵေႃႈ လႆႈၺႃးတၢမ်ႇၸွမ်းမိူၼ်ၵၼ်။ တင်းသွင်ၸင်ႇလႆႈထုၵ်ႇၶင်ၶွၵ်ႈၶၢဝ်းတၢင်းႁိုင်ပဵၼ်လၢႆပီ။ တေႃႇထိုင်မႃးဝၼ်းၼိုင်ႈ မီးၼၢင်းယိင်းၵေႃႉၼိုင်ႈ မႃးၸွႆႈၶႃတင်းသွင်။ မၼ်းၼၢင်းလၢတ်ႈဝႃႈ ပဵၼ်ဢူၺ်းၵေႃႉၵၼ်တင်းမႄႈမွၵ်ႇမူဝ် ဢမ်ႇၶႂ်ႈႁႂ်ႈမိူၼ်မႄႈမၼ်းယိင်း။ မိူဝ်ႈမႄႈမွၵ်ႇမူဝ်ၸမ်တၢႆၵေႃႈ လႆႈၽၢၵ်ႇမွၵ်ႇမူဝ်ပၼ်မၼ်း ႁႂ်ႈလုမ်းလႃးတူၺ်းထိုင်။ မၼ်းၼၢင်းၵေႃႈ ၸွႆႈၶႃတင်းသွင်ဢွၵ်ႇမႃး လႄႈ ၸီႉၼႄပၼ်သဵၼ်ႈတၢင်းဢွၵ်ႇၶႃ။ ၵူၺ်းၵႃႈ ၵၢမ်ႇၵေႃႈဢမ်ႇမိူၼ်ၸႂ်။ ယူႇၵမ်းၼိုင်ႈ ၽီဢၼ်လုမ်းလႃးပႂ်ႉတူၺ်းႁွင်ႈၶင် ဢၼ်ၼွၼ်းလပ်းယူႇ ၸင်ႇတိုၼ်ႇၶိုၼ်ႈမႃး ယဝ်ႉၵေႃႈ ႁွင်ႉသိုၵ်းႁၢၼ်ဢွၵ်ႇလမ်းၸွမ်းၵမ်းလဵဝ်။ တင်းသွင်ၽၢႆႇ ၸင်ႇလႆႈမီးပၢင်တိုၵ်းၵၼ်တင်းႁိုင်။ ၵမ်းလိုၼ်းသုတ်း မွၵ်ႇမူဝ်ၵေႃႈ ထုၵ်ႇၸုမ်းၽီၶႃႈတၢႆပႅတ်ႈသေ လိူၼ်ဝၼ်းၵေႃႈ တိူဝ်ႉဢူၵ်းတိူဝ်ႉၸႂ်တႄႉတႄႉဝႃႈဝႃႈ ၸင်ႇၸႂ်ႉတၢင်းၵတ်ႉၶႅၼ်ႇမၼ်းဢွၵ်ႇမူတ်း ထိုင်တီႈတူဝ်မၼ်းၵေႃႈ ပေႃးလႆႈတႅၵ်ႇတၢႆပႅတ်ႈ။ မိူဝ်ႈတၢႆၵႂႃႇယဝ်ႉ ဢမ်ႇပႆႇၵႂႃႇၵိူတ်ႇမႂ်ႇ ဝိၺၢၼ်ႇမၼ်း ၸင်ႇၵႂႃႇၵႂႃႇမႃးမႃးယူႇ။ ပေႃႈမၼ်း ၶိင်းၽီမိၵ်ႉသႃႇၵေႃႈ တိူဝ်ႉၸႂ်တႄႉတႄႉဝႃႈဝႃႈ ၸင်ႇဢွၵ်ႇၸွမ်းႁႃတူဝ်ဝိၺၢၼ်ႇလုၵ်ႈမၼ်း ၼင်ႇႁိုဝ်လုၵ်ႈတေႁူႉတူဝ်မႃးထႅင်ႈပွၵ်ႈၼိုင်ႈ။ မိူဝ်ႈပေႃႈမၼ်းထူပ်းႁၼ်လႄႈ ႁွင်ႉမၼ်းပွၵ်ႈမိူဝ်းၶိုၼ်းၼၼ်ႉ မၼ်းဢမ်ႇယွမ်းပွၵ်ႈမိူဝ်း။ ယွၼ်ႉပိူဝ်ႈမွၵ်ႇမူဝ်မေးမၼ်းတၢႆယဝ်ႉ ပွၵ်ႈၶိုၼ်းၵေႃႈဢမ်ႇႁၼ်တူဝ်မေးမၼ်းၸၢႆး ၸင်ႇဢမ်ႇၶႂ်ႈၶိုၼ်းပွၵ်ႈၶိုၼ်းၼႆယူႇ။ မိူဝ်ႈၼၼ်ႉ ပေႃႈမၼ်းၵေႃႈၸင်ႇဝႃႈ သင်ၸဝ်ႈၶႂ်ႈပဵၼ်ၸိူင်ႉၼၼ်ၵေႃႈ တေလႆႈၵႂႃႇယွၼ်းဝိၺၢၼ်ႇယိင်း တီႈၸဝ်ႈၶုၼ်တၢႆၵူၺ်းယဝ်ႉၼႆယူႇ။ လိူၼ်ဝၼ်းၸင်ႇဢွၵ်ႇၶၢဝ်းတၢင်းၵႂႃႇၸူးၶုၼ်တၢႆ ယွၼ်းဢဝ်ဝိၺၢၼ်ႇၵေႃႉႁၵ်ႉမၼ်းမႃးၶိုၼ်း။ ၶုၼ်တၢႆဢမ်ႇပၼ်မၼ်းလႆႈ။ လိူၼ်ဝၼ်းၸင်ႇယူႇတီႈၶုၼ်တၢႆၼၼ်ႉသေ ၶီႈငဝ်မွင်ၸႂ်ၶၢဝ်းတၢင်းလၢႆပၢၵ်ႇပီ။ ၵမ်းလိုၼ်းသုတ်း ၶုၼ်တၢႆၸႂ်ဢူၼ်ႈဢွၼ်ႇ ၸင်ႇလၢတ်ႈၸူးလိူၼ်ဝၼ်းဝႃႈ ၵူႈလွင်ႈႁူႉတိုၼ်းလူဝ်ႇမီးၶေႃႈလႅၵ်ႈလၢႆႈၵၼ်။ သင်ဝႃႈၶႂ်ႈႁႂ်ႈယိင်းသၢဝ်မီးဢသၢၵ်ႈမႃးၶိုၼ်း ယိင်းၵေႃႈတေလႆႈပဵၼ်ၵူၼ်းထမ်ႇမတႃႇ ဢမ်ႇမီးတၢင်းၵတ်ႉၶႅၼ်ႇသင်။ ၸင်ႇဝူၼ်ႉယူႇၵမ်းၼိုင်ႈသေ တူၵ်းလူင်းၽွမ်ႉၸႂ်ၸွမ်း။ ၵမ်းၼၼ်ႉ တင်းသွင်ၵေႃႈႁူႉတူဝ်မႃးၶိုၼ်းသေတႃႉ ပဵၼ်ၵူၼ်းထမ်ႇမတႃႇဢွၼ်ႇၵူၺ်း။ တင်းသွင်ၵေႃႈယူႇႁူမ်ႈၸွမ်းၵၼ်သေ ၸင်ႇထဝ်ႈၸင်ႇတၢႆၵႂႃႇၸွမ်းၵၼ်ယူႇယဝ်ႉ။